မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇပီႈၼွင်ႉၶဝ် တင်းသဵင်ႈၶႃႈ။ လႆႈမႃးထူပ်းမႃးၺႃးၵၼ် ထႅင်ႈဝၼ်းၼိုင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ဢပုမ်ႇမီးၸိုဝ်ႈဝႃႈ ၵူဝ်ဢမ်ႇတႄႉ။ ၼင်ႇလႆႈယိၼ်းမႃး မီးၸဝ်ႈရသေႉယူႇပႃးၼိုင်ႈ လႆႈၵႅင်ႉၵမ်ၽႃႇဝၼႃႇ ယူႇၼႂ်းပႃႇၶၢင်ႈမႄႈၼမ်ႉတီႈၼိုင်ႈ။ မီးယူႇမႃးဝၼ်းၼိုင်ႈ မၼ်းၸဝ်ႈလႆႈႁၼ်လုၵ်ႈဢွၼ်ႇလႅင်ၵူၼ်းၸၢႆး သႂ်ႇသႃႉဝႆႉသေ လႆမႃးၸွမ်းၼမ်ႉၼၼ်ႉယဝ်ႉ။ ၽွင်းမၼ်းၸဝ်ႈလႆႈႁၼ်ယဝ်ႉသေလႄႈ မီးၸႂ်ဢဵတ်းလူၼႃႇၼၼ်ႉ မၼ်းၸဝ်ႈၸင်ႇလႆႈၵဵပ်းမႃးလဵင်ႉဝႆႉ တၢမ်းသၽႃႇဝဢၼ်မၼ်းၸဝ်ႈႁဵတ်းပဵၼ်လႆႈ။ ဝၼ်းဝၼ်းၶိုၼ်းၶိုၼ်း ပူၼ်ႉၵႂႃႇယဝ်ႉလႄႈ လုၵ်ႈဢွၼ်ႇၸၢႆးၵေႃႈ မီးဢႃႇယုဢသၢၵ်ႈယႂ်ႇၶိုၼ်ႈမႃး။ ၸဝ်ႈရသေႉၵေႃႈ ၸင်ႇလႆႈယုၵ်ႉဢဝ်ၸၢႆးဢွၼ်ႇၼၼ်ႉ ၶိုၼ်ႈပဵၼ်ရသေႉဢွၼ်ႇၼႆယဝ်ႉ။ ၽွင်းမိူဝ်ႈယူႇၵႅင်ႉၵမ် ယူႇၸွမ်းၸဝ်ႈရသေႉၵေႃႈ လႆႈၽိုၵ်းလႆႈသွၼ်ပၼ် တၢင်းႁူႉပိင်ႇၺႃႇလိၵ်ႈလၢႆးသေဢမ်ႇၵႃး ဢိၵ်ႇပႃးလႆႈသွၼ်ဝႃႈ သတ်းပႃႇတူဝ်ႁၢႆႉတူဝ်လႂ် ထုၵ်ႇလီဝႄႈၵႆၵႆ ထုၵ်ႇလီၵူဝ်ၼၼ်ႉ မီးသင်ၽွင်ႈ လႄႈ ဢၼ်လူဝ်ႇၽၢင်ႉသတိ ယူႇဝႆႉၵႆၵႆၼၼ်ႉ ပဵၼ်သိူဝ်ယဝ်ႉဝႃႈၼႆ။ ၸဝ်ႈရသေႉဢွၼ်ႇၼႆႉ ပဵၼ်ၵေႃႉဢၼ်မီးပိင်ႇၺႃႇၽၢႆႇလႅတ်းသႅဝ်းတႄႉတႄႉယဝ်ႉဝႃႈၼႆ။ ၵူႈဝၼ်းဝၼ်း လုၵ်ႉၸဝ်ႉမႃးၼႆၵေႃႈ ၸဝ်ႈရသေႉဢွၼ်ႇ လႆႈၶဝ်ႈပႃႇၵႂႃႇႁႃမၢၵ်ႇမႆႉႁူဝ်မၼ်းၸိူဝ်းၼၼ်ႉလႄႈ လႆႈထူပ်းၺႃး ၸိူဝ်းတူဝ်သတ်းလၢႆလၢႆမဵဝ်းဝႆႉယူႇ။ ၸိူဝ်းဢၼ်ဝႃႈပဵၼ်ၸၢင်ႉ ပဵၼ်ငူး မီ မႃပႃႇ ၸိူဝ်းၼၼ်ႉၵေႃႈမီး။ ၵူၺ်းၵႃႈ ဢမ်ႇတွၼ်ႉယၢမ်ႈထူပ်းယၢမ်ႈႁၼ်သေပွၵ်ႈ ဝႃႈသိူဝ်ၼၼ်ႉ မီးလၵ်ႉၶၼႃႇပဵၼ်ၸိူင်ႉႁိုဝ်ၼၼ်ႉယဝ်ႉ။ ၽွင်းၸဝ်ႈရသေႉဢွၼ်ႇ လႆႈယႂ်ႇပဵၼ်မၢဝ်ႇဢွၼ်ႇၶိုၼ်ႈမႃး မီးဢႃႇယုဢသၢၵ်ႈသေယဝ်ႉ ပေႃႈရသေႉၸဝ်ႈၵေႃႈ ၸင်ႇပႃးဢဝ် ဢွၼ်ၵႂႃႇဢႅဝ်ႇၼႂ်းဝဵင်းလူင် ႁႂ်ႈလႆႈႁၼ်ၸွတ်ႇႁၼ်ၸႄး ႁဵၼ်းႁူႉဢဝ်ၼၼ်ႉယဝ်ႉ။ ယွၼ်ႉၸဵမ်မိူဝ်ႈၵိူတ်ႇမႃး မၼ်းၸဝ်ႈ ဢမ်ႇတွၼ်ႉဢွၵ်ႇပႃႇ ၶဝ်ႈၵႂႃႇဢႅဝ်ႇၼႂ်းဝဵင်းလူင်သေပွၵ်ႈ။ ၽွင်းၵႂႃႇႁွတ်ႈထိုင်ၼႂ်းဝဵင်းလူင်ယဝ်ႉ ၸဝ်ႈရသေႉဢွၼ်ႇၵေႃႈ လႆႈႁၼ်ၶွင်ၵိၼ်ၶူဝ်းၶၢႆ ၵူၼ်းမိူင်းလူင်လၢႆၼမ်တႄႉတႄႉ။ မၢင်ၵေႃႉၵေႃႈ သႂ်ႇၶူဝ်းလီၶူဝ်းငၢမ်း ႁၢင်ႈလီတႄႉတႄႉၼၼ်ႉယဝ်ႉ။ ၶွင်ၵိၼ်ၶူဝ်းၶၢႆၵေႃႈ ဢၼ်မႃးတမ်းဝႆႉၵေႃႈ မီးၼမ်တႄႉၼႃႇၼႅၼ်ႈ။ ၵူၺ်းမၼ်းၸဝ်ႈ သမ်ႉဢမ်ႇႁူႉၸၵ်းသေမဵဝ်းလႄႈ ပဵၼ်ဢၼ်လီတူၺ်း လီၶႂ်ႈလႆႈ သိူဝ်းၸႂ်တႄႉတႄႉၼၼ်ႉယဝ်ႉ။ မီးယူႇၸူဝ်ႈၵႅပ်ႉၵမ်းၼိုင်ႈ ၸဝ်ႈရသေႉဢွၼ်ႇ လႆႈထူပ်းႁၼ်မႅၼ်ႈ ၼၢင်းယိင်းသၢဝ်ဢွၼ်ႇၵေႃႉၼိုင်ႈ ၼႃႈတႃၵေႃႈႁၢင်ႈလဝ်း တႃဢွၼ်ႇမူၼ်းမူၼ်း သီသူပ်းဢွၼ်ႇၶွင်ႇၶွင်ႇ ၵႅမ်ႈပွင်ႇပွင်ႇ ၶူၼ်ႁူဝ်ယၢဝ်း ႁၢင်ႈလီတႄႉတႄႉၼၼ်ႉယဝ်ႉ။ ၸဝ်ႈရသေႉဢွၼ်ႇ လႆႈထူပ်းလႆႈႁၼ်မႅၼ်ႈ ၼၢင်းယိင်းသၢဝ်ဢွၼ်ႇၵေႃႉၼၼ်ႉ ၸူဝ်ႈၵႅပ်ႉၵမ်းၵူၺ်းၵေႃႈ သမ်ႉပေႉတူင်ႉတိူဝ်ႉသၼ်ႇၶွၼ်းဝႆႉၼႂ်းၸႂ် ၵမ်းၵမ်းလူတူၺ်း တႃပေႃးဢမ်ႇၽႅပ်ႉၼၼ်ႉယဝ်ႉ။ မိူဝ်ႈပေႃႈၸဝ်ႈရသေႉ ႁၼ်မႅၼ်ႈၼင်ႇၼၼ်ယဝ်ႉၵေႃႈ ၸင်ႇၸၼ်ဢဝ်ၶႅၼ်မၼ်းၸဝ်ႈ ဢွၵ်ႇမႃးတၢင်းၼွၵ်ႈသေ လႆႈၸီႉသင်ႇသွၼ်ဝႃႈ လုၵ်ႈၸဝ်ႈဢိူၺ်း၊ ဢၼ်တီႈႁၼ်မႅၼ်ႈယူႇမိူဝ်ႈၵႆႈၼၼ်ႉ မၼ်းပဵၼ်သိူဝ်ယဝ်ႉ။ ယွၼ်ႉၼၼ် လူဝ်ႇလႆႈၽၢင်ႉသတိသေ ဝႄႈၵႆၵႆၼႃႈ။ ပေႃးပွႆႇတူဝ်ပွႆႇၸႂ်လိုမ်းတူဝ်ၼႆ မၼ်းမေႃႁဵတ်းႁၢႆႉထိုင်တၢႆၵမ်းလဵဝ်ယဝ်ႉ။ မိူဝ်ႈၸဝ်ႈရသေႉဢွၼ်ႇ လႆႈယိၼ်းၼင်ႇၼၼ်ၵေႃႈ ယုမ်ႇယမ်ထၢင်ႇဝႃႈပဵၼ်တႄႉၼႆယဝ်ႉ။ ယွၼ်ႉဝႃႈ ၸဵမ်မိူဝ်ႈမၼ်းၸဝ်ႈၵိူတ်ႇမႃး ဢမ်ႇပႆႇတွၼ်ႉႁၼ်ၽူႈယိင်းသေပွၵ်ႈ။ ၽွင်းလႆႈပွၵ်ႈဢွၵ်ႇဝဵင်း ႁွတ်ႈမႃးထိုင်တီႈယူႇတီႈသဝ်းယဝ်ႉၼႆ ၸဝ်ႈရသေႉဢွၼ်ႇၵေႃႈ မီးလွင်ႈယူႇလွင်ႈသဝ်းပိူင်ႈၵႂႃႇ ဢမ်ႇမူၼ်ႈဢမ်ႇသိူဝ်း မိူၼ်ၼင်ႇမိူဝ်ႈပူၼ်ႉမႃး သမ်ႉၵႆႉၵႆႉ ငဝ်မွင်ယူႇၵေႃႉလဵဝ်ၼၼ်ႉယဝ်ႉ။ ၽွင်းထိုင်ၶိင်ႇႁဵတ်းၵၢၼ်ႁဵတ်းငၢၼ်းၵေႃႈ ဢမ်ႇၵႆႉႁဵတ်းမိူၼ်ၼင်ႇၵဝ်ႇ။ ၽွင်းယၢမ်းလႆႈၵႅင်ႉၵမ်ၽႃႇဝၼႃႇၵေႃႈ မိူၼ်ၸႂ်ဢမ်ႇၼိမ်ယဝ်ႉ။ ပေႃႈရသေႉၸဝ်ႈႁၼ်ၼင်ႇၼၼ် ၸင်ႇႁွင်ႉမၼ်းၸဝ်ႈမႃးထၢမ်ဝႃႈ ပဵၼ်သင်ၵႂႃႇယဝ်ႉလႃႇ၊ မိူဝ်ႈလဵဝ်ၼႆႉ တူၺ်းမိူၼ်ၼင်ႇဢမ်ႇပေႃးယူႇလီ မွင်မွင်ၶီၶီဝႆႉ မီးလွင်ႈၶမ်ၸႂ်လွင်ႈသင်ၼေႃႈ။ ၸဝ်ႈယသေႉဢွၼ်ႇၵေႃႈ ဢမ်ႇႁတ်းလၢတ်ႈလွင်ႈၼႂ်းၸႂ် ၼင်ႈငဝ်ဝႆႉယူႇ။ မိူဝ်ႈထုၵ်ႇတွင်ႈထၢမ်တိၵ်းတိၵ်းၼႆ မၼ်းၸဝ်ႈၸင်ႇဢိူဝ်ႈဢေႃႈတွပ်ႇဝႃႈ ၶႃႈၸႂ်ထိုင်သိူဝ်ဢေႃႈ ဝႃႈၼႆယဝ်ႉ။ ၸွမ်းၼင်ႇဢပုမ်ႇလွင်ႈၼႆႉ သွၼ်ႁႂ်ႈႁဝ်းဝူၼ်ႉႁၼ်ထိုင်ဝႃႈ ၵူၼ်းႁဝ်းၵူႈၵေႃႉၼႆႉ မီးလွင်ႈၵူဝ်လွင်ႈၶီ မိူၼ်ၼင်ႇၵၼ်ၵူႈၵေႃႉယဝ်ႉ။ ၵူၺ်းၵႃႈ မၢင်ၵေႃႉသမ်ႉၵူဝ်ၵူၼ်း ၵူဝ်သတ်းႁၢႆႉ ၵူဝ်တီႈမိုတ်ႈ ၵူဝ်ၼၢဝ် လႄႈ ၵူဝ်တၢႆၵေႃႈ ၵမ်ႈၼမ်ယဝ်ႉ။ ၵူၺ်းၵႃႈ လွင်ႈၵူဝ်ၼႆႉၸိုင် မၢင်ၵေႃႉၵေႃႈ ၵူဝ်တႄႉၵေႃႈၵူဝ်ယူႇ၊ ၵူၺ်းၵႃႈ ၵူဝ်ဢမ်ႇတႄႉ။ မၢင်ၵေႃႉၵူဝ်ၽၢၼ် ၵူဝ်ဢမ်ႇမီးၵိၼ်၊ ၵူၺ်းသမ်ႉႁဵတ်းၵႂႃႇၸွမ်း လွင်ႈတၢင်းတေၽၢၼ်တိၵ်းတိၵ်း။ ဢမ်ႇၵဵပ်းဢမ်ႇႁွမ်း လႆႈမႃးႁူဝ်ပၢၵ်ႇမၼ်းၵေႃႈ ၸၢႆႇႁူဝ်ပၢၵ်ႇၼၼ်ႉယဝ်ႉ။ မၢင်ၵေႃႉၵေႃႈ လဵၼ်ႈၵၢၼ်တေႃႇၵၢၼ်လွင်း ၵိၼ်ယႃႈမဝ်းၵမ်သေဢမ်ႇၵႃး သမ်ႉၶီႈၶၢၼ်ႉႁဵတ်းၵၢၼ်ထႅင်ႈ ၼၵ်းဢမ်ႇဢဝ် မဝ်ဢမ်ႇသူႇ။ မၢင်ၵေႃႉၵေႃႈ ၵူဝ်လွင်ႈပၢႆးယူႇလီ ၵူဝ်ဢမ်ႇယူႇလီ ၵူၺ်းသမ်ႉ ဢမ်ႇလုမ်းလႃးတူဝ်ၵဝ်ႇ။ မၢင်ၵေႃႉသမ်ႉ ၵူဝ်တူၵ်းငရၢႆး ၵူၺ်းၵႃႈ သမ်ႉႁဵတ်းလွင်ႈမိူၵ်ႈလွင်ႈၸႃႉတိၵ်းတိၵ်းၼၼ်ႉယဝ်ႉ။ မိူၼ်ၼင်ႇ ၸဝ်ႈယသေႉဢွၼ်ႇၼၼ်ႉယဝ်ႉ။ ၸႂ်ၼိုင်ႈတႄႉ ၵူဝ်သိူဝ်တႄႉၵေႃႈၵူဝ်ယူႇ၊ ၵူၺ်းၵႃႈ ၸႂ်ၼိုင်ႈသမ်ႉ ၸႂ်ထိုင်ယူႇတိၵ်းတိၵ်းၼႆ။ ၵွပ်ႈၼႆ ၸင်ႇႁွင်ႉဝႃႈ ၵူၼ်းႁဝ်းၼႆႉ ၵူဝ်တႄႉၵူဝ်ယူႇ၊ ၵူၺ်းၵႃႈ ၵူဝ်ဢမ်ႇတႄႉၼၼ်ႉယဝ်ႉ။ ပိုင်ႈဢိင်လူၺ်ႈ ဢပုမ်ႇထမ်ႇမတြႃးသေ ယွၼ်းသူးႁႂ်ႈ ၽူႈထွမ်ႇငိၼ်းႁဝ်းၶဝ်ၵူႈၵေႃႉ မီးတၢင်းသိူဝ်းလီသေၵမ်း။ မႂ်ႇသုင်ၶႃႈ။